မႂ်ႇသုင်ၶႃႈ ၶွင်တၢင်းႁူႉၵူႈပိူင်ပိူင် ႁဝ်းၶႃႈ ႁပ်ႉႁူမ်ၸူမ်းတွၼ်ႈယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈၽူႈထၢႆႇၸိူင်း ဢၼ်မၵ်းမီးသေပိူၼ်ႈ ၼႂ်းလုမ်ႈၾႃႉႁႃႈၵေႃႉၼၼ်ႉၶႃႈဢေႃႈ။ မၢႆႁူၵ်း မီးၸိုဝ်ႈဝႃႈ တုမ်ႇၶရိတ်ႉ မၼ်းၸၢႆးပဵၼ်ၸၢႆးၸိူင်းမိူင်းဢမေႇရိၵၢၼ်ႇ ပဵၼ်ၵူၼ်းႁဵတ်းဢွၵ်ႇၸိူင်း ပရူဝ်ႇၶျူႇသႃႇပႃးၶႃႈ။ လွင်ႈမၵ်းမီးမၼ်းတႄႉ မီးယူႇ 60 လၢၼ်ႉၼႆဢေႃႈ။ မၼ်းတေၶဝ်ႈထၢႆႇၸိူင်းမိူဝ်ႈပီ 1980။ တွမ်ႇၶရိတ်ႉၼႆႉ မၼ်းပေႃႉၸိူင်းဢၼ်ၸိုဝ်ႈသဵင်ယႂ်ႇသွင်ႁူဝ် မီးၸိုဝ်ႈဝႃႈ ရိၵ်ႉၵီႇ ဝိတ်ႉသၼ လႄႈ တွပ်ႉၵၢၼ်းၵူၺ်း လၢႆငိုၼ်း 30 လၢၼ်ႉတေႃႇလႃႇၼႆၶႃႈယဝ်ႉ။ မၢႆသီႇ မီးၸိုဝ်ႈဝႃႈ သျႃႇရုၵ်ႉၶၢၼ်း မၼ်းၸၢႆးပဵၼ်ၸၢႆးၸိူင်းၸိုဝ်ႈသဵင်ယႂ်ႇမိူင်းဢိၼ်းတီးယႃးၵေႃႉၼိုင်ႈၶႃႈ။ ပဵၼ်ပႃးၽူႈႁဵတ်းဢွၵ်ႇၸိူင်း ပရူဝ်ႇၶျူႇသႃႇ လႄႈ မီးငဝ်းတူင်ႉသုၼ်ႇတူဝ်။ လွင်ႈမၵ်းမီးမၼ်းတႄႉ မီးယူႇ 770 လၢၼ်ႉတေႃႇလႃႇဢေႃႈ။ ပဵၼ်ၸၢႆးၸိူင်းဢၼ်ဢွင်ႇမၢၼ်သေပိူၼ်ႈၵေႃႉၼိုင်ႈၼင်ႇၵဝ်ႇၶႃႈ။ ငိုၼ်းလိူၼ်မၼ်းၼိုင်ႈပီ လႆႈ 72 လၢၼ်ႉတေႃႇလႃႇၶႃႈ။ ဢိင်ဢဝ်ဝႅပ်ႉသၢႆႉဢိၼ်ႇထႃႇၼႅတ်ႉသေ ၸိူင်းၼိုင်ႈႁူဝ်ၼႆႉ မၼ်းမီးငိုၼ်းၶဝ်ႈ 28 လၢၼ်ႉထိုင် 35 လၢၼ်ႉၼႆဢေႃႈ။ မၢႆသၢမ် မီးၸိုဝ်ႈဝႃႈ ထေးလႃႇ ပႄႇလီႇ မၼ်းပဵၼ်ၸၢႆးၸိူင်းလႄႈ ၽူႈတႅမ်ႈၸိူင်းၵေႃႉၼိုင်ႈၶႃႈဢေႃႈ။ လွင်ႈမၵ်းမီးမၼ်းတႄႉ မီးယူႇ 1 ပီႇလီႇယၼ်ႇၶႃႈ။ ၼႃႈၵၢၼ်မၼ်းတႄႉ တႅမ်ႈၸိူင်း ၽူႈၼမ်းငဝ်းၸိူင်း တႃႇရႅၵ်ႉတႃႇ ၽူႈႁဵတ်းဢွၵ်ႇၸိူင်း ပရူဝ်ႇၶျူႇသႃႇ လႄႈ ပဵၼ်ၵူၼ်းတၢၼ်ႈၶၢႆၵေႃႉၼိုင်ႈၶႃႈဢေႃႈ။ ဢိင်ဢဝ်ၽေႃးပႅတ်ႉဝႅပ်ႉသၢႆႉဝႃႈ တေႃႈလဵဝ်မၼ်းမီးငိုၼ်းၶဝ်ႈ တီႈလူင်းတိုၼ်း 300 လၢၼ်ႉတေႃႇလႃႇ။ ၸိူင်းၵူႈႁူဝ်ႁူဝ် ဢၼ်မၼ်းပေႃႉဝႆႉၸိူဝ်းၼၼ်ႉ တင်းမူတ်းလႆႈငိုၼ်းၶဝ်ႈ 320 လၢၼ်ႉတေႃႇလႃႇၼႆဢေႃႈ။ လိူဝ်သေၼၼ်ႉဢမ်ႇၵႃး မီးငိုၼ်းၶဝ်ႈတီႈႁူင်းဢတ်းသဵင် တီႈဢႅတ်ႉတလၢၼ်ႇတႃႇ 280 လၢၼ်ႉ လႄႈ ငိုၼ်းသျႄႇယႃႇ ႁူင်းပွႆႇသဵင်မၼ်း မီး 60 လၢၼ်ႉၶႃႈဢေႃႈ။ မၢႆသွင် မီးၸိုဝ်ႈဝႃႈ ၸႄႇလီႇ သိင်းၽီး မၼ်းပဵၼ်ၸၢႆးၸိူင်းမိူင်းဢမေႇရိၵၢၼ်ႇ ပဵၼ်ပႃးၵူၼ်းပျၢၵ်ႈႁႃသႃႉ ၽူႈတႅမ်ႈၸိူင်း လႄႈ ၽူႈႁဵတ်းဢွၵ်ႇၸိူင်းၵေႃႉၼိုင်ႈၶႃႈဢေႃႈ။ လွင်ႈမၵ်းမီးမၼ်းတႄႉ မီးယူႇ 1 ပီႇလီႇယၼ်ႇတေႃႇလႃႇၼႆၶႃႈ။ ႁဵတ်းႁႂ်ႈမၼ်းပဵၼ်ၸၢႆးၸိူင်းဢၼ်မၵ်းမီးသေပိူၼ်ႈ မၢႆသွင်ၼႂ်းလုမ်ႈၾႃႉဢေႃႈ။ ငိုၼ်းၶဝ်ႈမၼ်းတီႈၸိူင်းၼိုင်ႈတွၼ်ႈၼၼ်ႉ လႆႈငိုၼ်း 20,000 တေႃႇလႃႇၼႆၶႃႈ။ ဝၢႆးလိုၼ်းမႃး ၵႃႈၶၼ်မၼ်းၶိုၼ်ႈထိုင်တီႈ ၼိုင်ႈတွၼ်ႈၼၼ်ႉ လႆႈ 1 လၢၼ်ႉတေႃႇလႃႇၼႆယူႇၶႃႈ။ လွင်ႈသူၼ်ၸႂ်ႁဵတ်းၵူၼ်းပျၢၵ်ႈႁႃသႃႉၼၼ်ႉတႄႉ မၼ်းပႃးဝႃႇသၼႃႇ ၸဵမ်မိူဝ်ႈပၢၼ်ၶိုၼ်ႈႁူင်းႁဵၼ်းၼၼ်ႉၶႃႈဢေႃႈ။ တေႃႈလဵဝ်တႄႉ ပေႃးလူင်းလၢႆးမိုဝ်းပေႃႉၸိူင်းၼိုင်ႈႁူဝ်ၵေႃႈ လႆႈငိုၼ်း 50 လၢၼ်ႉတေႃႇလႃႇယူႇၶႃႈ။ မၢႆၼိုင်ႈ မီးၸိုဝ်ႈဝႃႈ ၸႄႇမီႇ ၵႅတ်ႉသႅတ်ႉ မၼ်းၼၢင်းပဵၼ်ၽူႈထၢႆႇၸိူင်းဢၼ်မၵ်းမီးလိူဝ်သေပိူၼ်ႈၼႂ်းလုမ်ႈၾႃႉၶႃႈဢေႃႈ။ မၼ်းၼၢင်းႁဵတ်းၵၢၼ်ႁွင်ႉၵႂၢမ်းၼမ်လိူဝ်သေ ႁဵတ်းၼၢင်းၸိူင်းၶႃႈ။ လွင်ႈမၵ်းမီးမၼ်းတႄႉ မီးယူႇ 3 ပီႇလီႇယၼ်ႇၼႆဢေႃႈ။ မီးႁိူၼ်းၵႂၢင်ႈယႂ်ႇတီႈ ပႃးပရဵတ်ႉ လႄႈ မူႇလပီႇ ၵႃႈၶၼ် 100 လၢၼ်ႉတေႃႇလႃႇၶႃႈဢေႃႈ။ မိူဝ်ႈပီ 2012 ၼၼ်ႉ မၼ်းၼၢင်းႁဵတ်းၵၢၼ်လူႇတၢၼ်းပရႁိတ 10 လၢၼ်ႉတေႃႇလႃႇၼႆယူႇၶႃႈ။ လွင်ႈၸၢႆးၸိူင်းၼၢင်းၸိူင်း ဢၼ်မၵ်းမီးလိူဝ်သေပိူၼ်ႈၼႂ်းလုမ်ႈၾႃႉႁႃႈၵေႃႉတႄႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈႁူႉပၢႆးႁူႉ ၵဵဝ်ႇၵပ်းလူၺ်ႈလွင်ႈၸိူင်ႉႁိုဝ်ၼႆၵေႃႈ ၶွမ်ႇမႅၼ်ႉမႃးသေ ၶႃႈႁဝ်းတေၶတ်းၸႂ်တၢင်ႇပၼ်ယူႇၶႃႈဢေႃႈ။ သင်ဝႃႈဝီႇတီႇဢူဝ်ႇၼႆႉ ပဵၼ်တၢင်းႁူႉတွၼ်ႈတႃႇပီႈၼွင်ႉၶဝ် ပေႃးတွၼ်ႈတွၼ်ႈၼိုင်ႈဝႃႈၼႆၸိုင် ယႃႇပေလိုမ်း လၢႆႉၶ် လႄႈ သပ်ႉသၶရၢႆႉၶ်ပၼ်ၶႃႈ။ မႂ်ႇသုင်ၶႃႈ။